မဵဝ်းဢၼ်ႁႃလႆႈယၢပ်ႇၼႃႇၼႃႇ။ ၸင်ႇဝႃႈပဵၼ်ၵူၼ်းၼႆႉယၢပ်ႇမၢႆၼိုင်ႈ၊ ပဵၼ်ၵူၼ်းယဝ်ႉသမ်ႉ ႁႂ်ႈပဵၼ်ၵူၼ်းပုတ်ႉထၽႃႇသႃႇသမ်ႉယၢပ်ႇမၢႆသွင်။ ပေႃးပူၼ်ႉသွင်ယၢပ်ႇၼႆႉယဝ်ႉ ၸင်ႇတေလႆႈတၢင်းၵတ်းယဵၼ်ယဝ်ႉ။ လွင်ႈဢၼ်ပဵၼ်ငၢႆႈလႄႈပဵၼ်ယၢပ်ႇသမ်ႉ ဢပႃႇယသီႇၽုမ်ႇမိ ပဵၼ်ငၢႆႈသေပိူၼ်ႈ။ ဢၼ်ယၢပ်ႇသေဢပႃႇယသီႇၽုမ်ႇမိ ပဵၼ်ၽီ၊ ဢၼ်ယၢပ်ႇသေပဵၼ်ၽီၸမ်ႉ ပဵၼ်သၢင်၊ ဢၼ်ယၢပ်ႇသေပဵၼ်သၢင်ၸမ်ႉ ပဵၼ်ၵူၼ်း၊ ဢၼ်ယၢပ်ႇသေပဵၼ်ၵူၼ်းၸမ်ႉ ပဵၼ်ပုတ်ႉထၸဝ်ႈ။ ၵူၼ်းဢၼ်လႆႈပဵၼ်ပုတ်ႉထၸဝ်ႈၼႆႉ ယၢပ်ႇသေပဵၼ်သတ်ႉတဝႃႇၵူႈပိူင်ပိူင်ယဝ်ႉ။ လွင်ႈလႆႈယၢပ်ႇဢၼ်ဝႃႈၼႆႉ ပဵၼ်ႁိုဝ်ဝႆႉ။ ပုတ်ႉထၸဝ်ႈဢဝ်တႅၵ်ႈၼႄၼႂ်း လွင်ႈဢၼ်လႆႈယၢပ်ႇႁႃႈပိူင်ၼၼ်ႉဝႃႈ၊ ၼိုင်ႈ၊ ပုတ်ႉထ ပဵၼ်ပုတ်ႉထၸဝ်ႈႁူႉမေႃ။ သွင်၊ မၼုတ်ႉသ ပဵၼ်သတ်ႉတဝႃႇတူဝ်မေႃဢဝ်တႃႇၼ သီႇလသေ လဵၼ်ႈၼႂ်းၵႃႇမၵုသူဝ်ႇ ၵေႃႉထီႉသၢမ်။ ၽူႈမေႃဢဝ်သမထၽႃႇဝၼႃႇသေ လဵၼ်ႈၼႂ်းရူႇပၵုသူဝ်ႇ ဢရူႇပၵုသူဝ်ႇ ၵေႃႉထီႉသွင်။ သွင်ၵေႃႉၼႆႉပဵၼ်ထမ်ႇမတႃႇၵူၺ်း ဢမ်ႇၶိုၵ်ႉၶၢႆးသင်။ ၵူၺ်းၵႃႈ ၵူၼ်းၵေႃႉမေႃဢဝ်ဝိပသ်သၼႃႇသမႃႇတိထိသေ လဵၼ်ႈၼႂ်းလေႃးၵုတ်ႉတရႃႇၵုသူဝ်ႇ ၵေႃႉၼႆႉပဵၼ်ၵေႃႉထီႉၼိုင်ႈ။ ၵူၼ်းၵေႃႉၼႆႉ ပဵၼ်ၵူၼ်းဢၼ်ၶိုၵ်ႉၶၢႆးလႄႈ ပဵၼ်ယၢပ်ႇသေပိူၼ်ႈယဝ်ႉ။ သၢမ်၊ ထမ်ႇမသတ်ႉထႃႇ တူဝ်ထူပ်းထမ်းဢၼတ်ႉတသေယူႇ။ သီႇ၊ ပပႃႇသိတ မေႃႁေႃႈပႅတ်ႈၵိလေႇသႃႇ။ ႁႃႈ၊ သတ်ႉထမ်ႇမသဝၼ လႆႈထွမ်ႇထမ်းၸဝ်ႈ ဢၼ်ၸီႉမွၵ်ႇလၢတ်ႈၼႄတၢင်းၼိပ်ႉပၢၼ်ႇ။ တၢင်းယၢပ်ႇမၼ်း တႅၵ်ႈမိူၼ်ၼင်ႇ လုၵ်ႉဢဝ်တီႈမိူင်းၵူၼ်းၼႆႉ ၵႂႃႇၸူးတီႈမိူင်းသၢင် ပရႃႇႁမ ၸၼ်ႉၼေႇဝသၺ်ႇၺႃႇၼႃႇသၺ်ႇၺႃႇယတၼ ဢၼ်မီး 71,856,000 ယူႇသၼႃႇ။ ဢဝ်ၶဵမ်ယဵပ်ႉၶူဝ်းမၢၵ်ႈၼိုင်ႈ ဝၢႆႇပၢႆၶိုၼ်ႈသေ ပၵ်းဝႆႉတီႈမိူင်းၵူၼ်း၊ မၢၵ်ႈၼိုင်ႈ ဢဝ်ပၢႆလူင်းသေ ပွႆႇတူၵ်းမႃး ႁႂ်ႈၺႃးၵၼ်ၼႆႉ မၼ်းယၢပ်ႇၼႃႇ ဝႃႈၼႆဝႆႉယဝ်ႉ။ လွင်ႈပဵၼ်ပုတ်ႉထၸဝ်ႈႁူႉမေႃၵေႃႈ တေႃႇၼင်ႇၼၼ်။ ပဵၼ်ၵူၼ်းယဝ်ႉ ႁႂ်ႈပဵၼ်ပုတ်ႉထၽႃႇသႃႇ ၸႃႉၵႂႃႇႁႃႈပိူင် ဢၼ်ဝႃႈမႃးၼႆႉ ယၢပ်ႇၵႃႈၼႆႉယဝ်ႉ။ ၵူၼ်းၽူႈၵေႃႉၵိူတ်ႇမႃးပဵၼ်ၵူၼ်းယဝ်ႉ ဢမ်ႇႁူႉၸၵ်းမုၼ်ငဝ်းၵူၼ်းၼၼ်ႉ ႁွင်ႉဝႃႈ ၵူၼ်းဢဝိၵ်ႉၸႃႇ။ ပွင်ႇဝႃႈ ထမ်းၸိုဝ်ႈဢမ်ႇႁူႉ ထမ်းမီးဢမ်ႇႁၼ် ႁွင်ႉဝႃႈ ၵူၼ်းမေႃးႁၼႆယဝ်ႉ။ လၵ်ႉၶၼႃႇမေႃးႁၸမ်ႉ လိူၼ်လမ်ၶဝ်ႈထမ်ႈ ၵၢင်ၶမ်ႈဢမ်ႇတႆႈၾႆး ပဵၼ်ၼင်ႇၼႆယဝ်ႉ။ မေႃးႁေႃး တိရတ်ႉသႃႇၼယေႃးၼိယံ ဢုပတ်ႉသတိ၊ မေႃးႁေႃး တိရတ်ႉသႃႇၼယေႃးၼိ။ ၸႂ်မေႃးႁသွင်သဵၼ်ႈတၢင်း ၸေႇတသိၵ်ႈမေႃးႁသီႇသဵၼ်ႈလႄႈ တိရိတ်ႉသၢၼ်ႇ ႁူပ်ႉထူပ်းၺႃးၵၼ်။ သတိသင် ႁၼ်ၵၼ်တင်းၶၼ်ႇထႃႇႁႃႈပိူင်။ တိရတ်ႉသႃႇၼယေႃးၼိယံ သတိသင် ဢုပတ်ႉသတိ ပဵၼ်တိရိတ်ႉသၢၼ်ႇယဝ်ႉ။ လေႃးၽေႃးပေႇတႃႇၼင်ႇ ၸႂ်လေႃးၽပႅတ်ႇသဵၼ်ႈ ၸေႇတသိၵ်ႈလေႃးၽသၢမ်သဵၼ်ႈ ႁူပ်ႉထူပ်းၺႃးၵၼ်တင်းပိၵ်ႇတႃႇ။ သတိသင် တင်းၶၼ်ႇထႃႇႁႃႈပိူင်ပိၵ်ႇတႃႇ မႃးႁူမ်ႈႁွမ်းၸွမ်းၵၼ်သေ ပဵၼ်ပိၵ်ႇတႃႇယဝ်ႉ။ တေႃးသေႃးၼိရယံ ဢသုရၵႃႇယံ သတိသင် ဢုပတ်ႉသတိ။ ၸႂ်တေႃးသသွင်သဵၼ်ႈ ၸေႇတသိၵ်ႈတေႃးသသီႇသဵၼ်ႈ တင်းငရၢႆး ဢသုရၵႆႇ ႁူပ်ႉထူပ်းၺႃးၵၼ်။ သတိသင် တင်းၶၼ်ႇထႃႇႁႃႈပိူင် ငရၢႆး ဢသုရၵႆႇ ဢုပတ်ႉသတိ ႁူမ်ႈႁွမ်းၵၼ်သေ ပဵၼ်ၼႂ်းငရၢႆး ဢသုရၵႆႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ လုၵ်ႉဢဝ်တီႈၵူၼ်းမီးလေႃးၽ တေႃးသလႄႈမေႃးႁသေ ၵႂႃႇၵိူတ်ႇၼႂ်းဢပႃႇယသီႇၽုမိ ပဵၼ်ၼင်ႇၼႆ။ ၼိုင်ႈ၊ ၵူၼ်းလေႃးၽ ၵႂႃႇပဵၼ်ပိၵ်ႇတႃႇ ယွၼ်ႉၵွပ်ႈဝႃႈ ၸႂ်လေႃးၽပႅတ်ႇသဵၼ်ႈ ၸေႇတသိၵ်ႈလေႃးၽသၢမ်သဵၼ်ႈ ႁူပ်ႉထူပ်းၺႃးၵၼ်တင်းၶၼ်ႇထႃႇႁႃႈပိူင်ၶွင်ပိၵ်ႇတႃႇ ႁူမ်ႈႁွမ်းၸွမ်းၵၼ်သေ ပဵၼ်ပိၵ်ႇတႃႇယူႇယဝ်ႉ။ သွင်၊ ၵူၼ်း ၵူၼ်းတေႃးသ ၵႂႃႇပဵၼ်ဢသူႇရၵႆႇ ယွၼ်ႉၵွပ်ႈဝႃႈ ၸႂ်တေႃးသသွင်သဵၼ်ႈ ၸေႇတသိၵ်ႈတေႃးသသီႇသဵၼ်ႈ ႁူပ်ႉထူပ်းၺႃးၶၼ်ႇထႃႇႁႃႈပိူင် ၶွင်ငရၢႆးဢသူႇရၵႆႇ ႁူမ်ႈႁွမ်းၸွမ်းၵၼ်သေ ပဵၼ်ၼႂ်းငရၢႆးဢသူႇရၵႆႇယူႇယဝ်ႉ။ သၢမ်၊ ၵူၼ်းမေႃးႁ ၵႂႃႇပဵၼ်တိရိတ်ႉသၢၼ်ႇ ယွၼ်ႉၵွပ်ႈဝႃႈ ၸႂ်မေႃးႁသွင်သဵၼ်ႈ ၸေႇတသိၵ်ႈမေႃးႁသီႇသဵၼ်ႈလႄႈ ၶၼ်ႇထႃႇႁႃႈပိူင် ၶွင်တိရိတ်ႉသၢၼ်ႇ ႁူမ်ႈႁွမ်းၸွမ်းၵၼ်သေ ပဵၼ်တိရိတ်ႉသၢၼ်ႇယူႇယဝ်ႉ။ ၵူၼ်းၵေႃႉဢမ်ႇမီးၺၢၼ်ႇပိင်ႇၺႃႇ ႁူႉႁၼ်ၸႅင်ႈလႅင်းၵတ်းယဵၼ်ၼႆႉ ၸင်ႇပဵၼ်ၵႂႃႇၼင်ႇၼႆ။ သတ်ႉထႃႇၼံ ဢပႃႇယံ ၵေႁံ ၸတိသ်သံ ဢုပတ်ႉၸတိ။ ႁိူၼ်းသတ်ႉတဝႃႇတင်းလၢႆၼၼ်ႉ ပဵၼ်ဢပၢႆႇသီႇၽူႇမိယဝ်ႉ။ ဢၼ်လႆႈမႃးယူႇမိူင်းၵူၼ်း မိူင်းၽီ မိူင်းသၢင်ၼႆႉ ပဵၼ်ပၢင်လိုဝ်ႈၵူၺ်းယဝ်ႉ။ ၵမ်းၼိုင်ႈ ပဵၼ်လူင်းလႅမ်းႁိူၼ်းၶႅၵ်ႇၵူၺ်းယဝ်ႉ။ ၵူၼ်းၵေႃႉၽူႈဢၼ်ဝႃႈ တၢႆယဝ်ႉၶႂ်ႈပဵၼ်သင်ပဵၼ် တိူင်းမၼ်းလႃႈ ဢၼ်ဝႃႈၼၼ်ႉ မၼ်းလႆႈၵႂႃႇၸွမ်းၸႂ်ဢၵုသူဝ်ႇႁဵတ်ႇသၢမ်သဵၼ်ႈ မေႃးႁ လေႃးၽ လႄႈ တေႃးသၼၼ်ႉယဝ်ႉ။ ၸႂ်ၼႆႉ ဢဝ်ၵမ်ႇမၼ်းပဵၼ်လၵ်း ပွႆႇပဵၼ်ၼင်ႇၼႆဢမ်ႇလႆႈ။ ပႃႇပံ ရမတိ မၼေႃး။ သၽေႃးၸႂ်ဢၼ်ဝႃႈၼႆႉ မူၼ်ႈၸွမ်းဢၵုသူဝ်ႇၼမ်ၼၼ်ႉယဝ်ႉ။ ၸႂ်ဢၵုသူဝ်ႇဢၼ်ဝႃႈၼၼ်ႉ ပေႃးဢမ်ႇႁူႉၸၵ်းႁဵတ်ႇလီသေ ၶတ်းသၢင်ႈႁၢင်ႈပွင်ဢမ်ႇလႆႈ။ လွင်ႈႁဝ်းလႆႈမႃးပဵၼ်ၵူၼ်းၼႆႉ မၼ်းယၢပ်ႇၵႃႈႁိုဝ်ဢၼ်ဝႃႈၼၼ်ႉ ႁႂ်ႈႁူႉသေၵမ်းတႃႉ။ ပေႃးႁူႉယဝ်ႉ ၶတ်းၸႂ်ႁႂ်ႈပေႃးၵိုင်ႇဢၢပ်ႈလႆႈပဵၼ်ၵူၼ်းသေၵမ်း။ ၵမ်ႈၽွင်ႈ ၵူၼ်းဢပႄႇသီႇၽူႇမိၶဝ်ဝႃႈ ပေႃႈမႄႈႁဝ်းၶဝ်ၼွၼ်းလူၺ်ႈၵၼ်လႄႈ ၸင်ႇပဵၼ်မႃးၵူၺ်း ဢၼ်ဝႃႈၼၼ်ႉ မီးၼမ်ၼႃႇ။ လွင်ႈဢၼ်ႁူႉႁၼ်ၼင်ႇၼႆၼႆႉ ပဵၼ်ဢႁေႇတုၵတိတ်ႉထိလူင် ႁွင်ႉဝႃႈ ၵူၼ်းဢပႄႇသီႇၽူႇမိယဝ်ႉ။ ၸႃႉၵႃႈလၢတ်ႈၼႄမႃးလွင်ႈၵူၼ်းၼႆႉ ႁဝ်းပဵၼ်ၵူၼ်းယဝ်ႉ လူဝ်ႇႁူႉၸွမ်းလွင်ႈႁဝ်းပဵၼ်ၵူၼ်း။ လွင်ႈၼႆႉဢမ်ႇထုၵ်ႇလီလႆႈလိုမ်း ဢမ်ႇထုၵ်ႇလီလႆႈပႅတ်ႈ။ ၽဝၸၢတ်ႈပၢၼ်ၵူၼ်းႁဝ်းၼႂ်းပၢၼ်ယၢမ်းလဵဝ် လွင်ႈဢၼ်ႁဝ်းလႆႈမႃးယၢပ်ႇၼႃႇၼၼ်ႉ ပဵၵ်ႉသမ်ႉဝႃႈ ဢမ်ႇလႆႈမၵ်ႉလႆႈၽူဝ်ႇၼိပ်ႉပၢၼ်ႇၵေႃႈ ယႃႇပေႁႂ်ႈလႆႈသုမ်းပႅတ်ႈ ၽဝၸၢတ်ႈပၢၼ်ၵူၼ်းႁဝ်းသေ ၵႂႃႇပဵၼ်ၼႂ်းဢပၢႆႇသီႇၽူႇမိ လွင်ႈဝႃႈလူၺ်ႈၵူၼ်းဢၼ်ဝႃႈၼႆႉ သုတ်းတီႈၼႆႈယဝ်ႉ။ ဢုပမႃႇလွင်ႈလႆႈၵိူတ်ႇမႃးပဵၼ်ၵူၼ်း။ တေတႅၵ်ႈၼႄဢုပမႃႇ ဢၼ်ႁဝ်းလႆႈမႃးၵိူတ်ႇႁူပ်ႉထူပ်းၺႃးသႃႇသၼႃႇပုတ်ႉထၸဝ်ႈႁဝ်းၼႆႉ ပဵၼ်ႁိုဝ်ဝႆႉၸမ်ႉ။ ပဵၼ်မိူၼ်ၼင်ႇႁဝ်းလႆႈႁွတ်ႈၽႅဝ်ၵႂႃႇလွႆလူင် ဢၼ်မီးႁႄႈသႅင်ၶဵဝ်သႅင်လႅင်ၼၼ်ႉယဝ်ႉ။ ႁႄႈသႅင်ၶဵဝ်သႅင်လႅင် ဢၼ်မီးၵႃႈၶၼ်ယႂ်ႇတီႈသုတ်းၼၼ်ႉယဝ်ႉ။ သႅင်ၶဵဝ်ၼၼ်ႉ ပဵၼ်ၼင်ႇမၵ်ႉၺၢၼ်ႇ၊ သႅင်လႅင်ၼၼ်ႉ ပဵၼ်ၼင်ႇၽူဝ်ႇၺၢၼ်ႇယဝ်ႉ။ တႃႇတေႁၼ်သႅင်ၼၼ်ႉ ပဵၼ်သမႃႇတိတ်ႉထိ ဝိပသ်သၼႃႇၺၢၼ်ႇပိင်ႇၺႃႇယဝ်ႉ။ တႃဢၼ်ႁႃပၼ်ႁႂ်ႈႁၼ်သႅင်ၶဵဝ်သႅင်လႅင်ၼၼ်ႉ ပဵၼ်သမႃႇသင်ႇၵပ်ႉပ ဝိၵတၺၢၼ်ႇၽႃႇဝၼႃႇယဝ်ႉ။ ပေႃးမီးမၢၵ်ႇတႃသွင်ၶွၼ်ၼႆႉ ၶွၼ်ၼိုင်ႈဝူၼ်ႉႁႃ ၶွၼ်ၼိုင်ႈတူၺ်းႁၼ်ၼႆႉ တိုၼ်းဝႃႈ တေႁူႉၸၵ်းသႅင်ၶဵဝ်သႅင်လႅင် ဢၼ်ၵႃႈၶၼ်ယႂ်ႇယူႇယဝ်ႉ။ ဢၼ်ၵဵပ်းဢဝ်သႅင်ၼၼ်ႉပဵၼ်မၵ်ႉၺၢၼ်ႇ၊ ဢၼ်လႆႈလႅမ်ႉၸိမ်းၼမ်ႉဝၢၼ်သႅင်ၼၼ်ႉ ပဵၼ်ၽူဝ်ႇၺၢၼ်ႇယဝ်ႉ။ ပေႃးဝႃႈႁွတ်ႈထိုင်လွႆႁႄႈသႅင်ယဝ်ႉ သမ်ႉဢမ်ႇၵဵပ်းဢဝ်သႅင် ၵုမ်ႇၵဵပ်းဢဝ်မၢၵ်ႇၶိတ်ႇဢွၵ်ႇၾႆး ဢမ်ႇၼၼ် မၢၵ်ႇႁိၼ်သီ မၢၵ်ႇႁိၼ်လပ်ႉၽႃႉ သႂ်ႇပႅတ်ႈသႂ်ႇၵူၺ် ႁၢမ်ပိူဝ်ႉမႃးယူႇၼၼ်ႉ ႁွင်ႉဝႃႈ ၵူၼ်းဢမ်ႇလၵ်းလႅမ် ဢမ်ႇၼၼ် ၵူၼ်းဢမ်ႇႁူႉၼမ်ႉသႅင်ၵူၺ်းယူႇယဝ်ႉ။ မၢၵ်ႇႁိၼ်ၶိတ်ႇဢွၵ်ႇၾႆးၼၼ်ႉ ပဵၼ်တႃႇၼ၊ မၢၵ်ႇႁိၼ်သီၼၼ်ႉ ပဵၼ်သီႇလ၊ မၢၵ်ႇႁိၼ်လပ်ႉၽႃႉၼၼ်ႉ ပဵၼ်သမႃႇထိ၊ မၢၵ်ႇႁိၼ်သႅင်ၶဵဝ်ၼၼ်ႉ ပဵၼ်မၵ်ႉၺၢၼ်ႇ၊ မၢၵ်ႇႁိၼ်သႅင်လႅင်ၼၼ်ႉ ပဵၼ်ၽူဝ်ႇၺၢၼ်ႇယဝ်ႉ။ မၢၵ်ႇႁိၼ်ၶိတ်ႇၾႆး မၢၵ်ႇႁိၼ်သီ မၢၵ်ႇႁိၼ်လပ်ႉၽႃႉၼၼ်ႉ လွႆၵူႈလုၵ်ႈလုၵ်ႈ။ တိုၼ်းမီးယူႇယဝ်ႉ။ ၵႃႈပဵၼ်ၵမ်ႇၽႃႇၵူႈလုၵ်ႈလုၵ်ႈ တိုၼ်းမီးတႃႇၼ သီႇလ လႄႈ သမႃႇထိယူႇယဝ်ႉ။ မၢၵ်ႇႁိၼ်သႅင်ၶဵဝ် သႅင်လႅင်ၼၼ်ႉ ဢမ်ႇမီးၼႂ်းၵမ်ႇၽႃႇၵူႈလုၵ်ႈ။ ၵႃႈပဵၼ်ၵမ်ႇၽႃႇၵူႈၵမ်ႇၽႃႇၼၼ်ႉ မၵ်ႉၺၢၼ်ႇ ၽူဝ်ႇၺၢၼ်ႇ ဢမ်ႇမီးၵူႈၵမ်ႇၽႃႇ ဝႃႈမႃးၼင်ႇၼႆယဝ်ႉ။ ယွၼ်ႉၼၼ်လႄႈ ၽူႈလႆႈၵိူတ်ႇမႃးပဵၼ်ၵူၼ်းလႄႈ လႆႈႁူပ်ႉထူပ်းပုတ်ႉထၽႃႇသႃႇယဝ်ႉ ႁႂ်ႈမေႃလိူၵ်ႈႁႃၵဵပ်းဢဝ်သႅင်ဢၼ်ႁႃယၢပ်ႇလႄႈ မီးၵႃႈၶၼ်ၼမ်ၼၼ်ႉ ၵူႈၽႂ်မၼ်းသေၵမ်းတႃႉ။ ဢပ်ႉပမတ်ႉတႃ ၼ မိယၼ်ႇတိ ယေ ပမတ်ႉတႃ ယထႃမတ်ႉတႃ။ ၽူႈဢမ်ႇလူင်လိုမ်း တိုၼ်းဢမ်ႇတၢႆ၊ ၽူႈလူင်လိုမ်းၵေႃႈ မိူၼ်ၵူၼ်းတၢႆ။ ဢတ်ႉတၼႃႇဝ ၵတံ ပႃႇပံ ဢတ်ႉတႃႇၼႃႇဝ သင်ႇၵိလေႇသတိ ဢတ်ႉတၼႃႇ ဢၵတံ ပႃႇပံ ဢတ်ႉတၼႃႇဝ ဝိသုတ်ႉသတိ သုတ်ႉထိ ဢသုတ်ႉထိ ပၼ်ႇၸတံ ၼၼ်ႇၺေႃး ဢၼ်ႇၺံ ဝိသေႃးထယေႇ။ ၸဝ်ႈၵဝ်ႇႁဵတ်းႁၢႆႉၵူၺ်း ၵေႃႈမွင်ၸႂ်ႁင်းၵူၺ်း။ ၸဝ်ႈၵဝ်ႇဢမ်ႇႁဵတ်းႁၢႆႉ ၵေႃႈၸႅတ်ႈၸၢင်ႇၸိုၼ်ႈၸႂ်ႁင်းၵူၺ်း။ လွင်ႈၸႅတ်ႈၸၢင်ႇလႄႈ လွင်ႈဢမ်ႇၸႅတ်ႈၸၢင်ႇ ပဵၼ်ပုၼ်ႈၽႂ်ပုၼ်ႈမၼ်း။ ၵေႃႉၼိုင်ႈ တေႁဵတ်းႁႂ်ႈၵေႃႉၼိုင်ႈ ၸႅင်ႈၸၢင်ႇတႅၼ်းၵၼ်ဢမ်ႇလႆႈ။ ပုတ်ႉထၸဝ်ႈ။ ဢရိယသၸ်ႉၸႃႇသီႇပိူင်။ ၼိုင်ႈ၊ ၶၼ်ႇထႃႇပဵၼ်တုၵ်ႉၶသၸ်ႉၸႃႇ။ သွင်၊ လေႃးၽ မႃႇၼ တိတ်ႉထိ ပဵၼ်သမုတယသၸ်ႉၸႃႇ။ သၢမ်၊ မၵ်ႉသီႇ ၽူၼ်သီႇ ပဵၼ်ၼိရေႃးထသၸ်ႉၸႃႇ။ သီႇ၊ မၵ်ႉဢင်ႇၵႃႇပႅတ်ႇပိူင် ပဵၼ်မၵ်ႉၵသၸ်ႉၸႃႇ။ တွၼ်ႈသွင်၊ သမ်ႇမႃႇတိတ်ႉထိလႄႈ ဢၼတ်ႉတ ပဵၼ်ဢၼ်လဵဝ်ၵၼ်။ သိုပ်ႇလၢတ်ႈၼႄ သမ်ႇမႃႇတိတ်ႉထိ ဢၼတ်ႉတၵွၼ်ႇ။ သမ်ႇမႃႇတိတ်ႉထိလႄႈ ဢၼတ်ႉတၼႆႉ ပဵၼ်သၽေႃးဢၼ်လဵဝ်ၵၼ်။ မိတ်ႉသႃႇတိတ်ႉထိလႄႈ ဢတ်ႉတသၽေႃး ပဵၼ်ဢၼ်လဵဝ်ၵၼ်ယဝ်ႉ။ ဢၼတ်ႉတဢၼ်ဝႃႈသမ်ႉ မီးႁႃႈပိူင်။ ၼိုင်ႈ၊ ဢၼတ်ႉတတေႃး ဢမ်ႇၸႂ်ႈၵဝ်။ သွင်၊ သုၺ်ႇၺတေႃး ၵဝ်ဢၼ်ဝႃႈၼၼ်ႉ ပဝ်ႇဝႆႉ ဢမ်ႇမီး။ သၢမ်၊ ဢသႃႇရၵတေႃး ဢမ်ႇမီးလွၼ်ႉၵႅၼ်ႇ မိူၼ်တူၼ်ႈၵူၺ်ႈ။ သီႇ၊ ရိတ်ႉတတေႃး ပွင်ႇပိဝ်ဝႆႉ ပေႃးဢဝ်ၶဝ်ႈၼမ်ႉသႂ်ႇတၢင်းၼိူဝ် လူင်းပွင်ႇဢွၵ်ႇတၢင်းတႂ်ႈ။ ႁႃႈ၊ ပရတေႃး ပဵၼ်မိူၼ်ၼင်ႇပိူၼ်ႈ ဢမ်ႇပိုင်ႈဢိင်လႆႈ။ ဢၼ်ႁၼ်ထိုင်ႁႃႈပိူင်ၼႆႉ ႁွင်ႉဝႃႈ သမ်ႇမႃႇတိတ်ႉထိ တၢင်းႁၼ်ၸႂ်ႈယဝ်ႉ။ ပုတ်ႉထၸဝ်ႈဝႃႈ ဢၼတ်ႉတတေႃး ၽိၵ်ႉၶဝေႇ ၽႃႇဝိတေႃး ပႁုလီႇၵတေႃး ဢၽိၺ်ႇၺႃႇယ သမ်ႇပေႃးထႃႇယ ၼိပ်ႉပႃႇၼႃႇယ သမုတ်ႉတတိ ဝႃႈၼႆယဝ်ႉ။ ၽိၵ်ႉၶဝေႇ ၵေႃႉမုင်ႈႁၼ်ၽေးၵႄႇၸဵပ်းတၢႆၵိူတ်ႇ ဢၼ်တေမႃးတၢင်းၼႃႈၼၼ်ႉ။ ဢၼတ်ႉတတေႃး တီႈဢၼတ်ႉတၼၼ်ႉ ၽႃႇဝိတေႃး ဝူၼ်ႉယၢဝ်းယၢဝ်း ၶၢဝ်းႁိုင်ႁိုင်။ ပႁုလီႇၵတေႃး တူၺ်းၼမ်ၼမ်။ ဢၽိၺ်ႇၺႃႇယ မၵ်ႉသီႇၼၼ်ႉ တၵ်းလူင်ႉလႅင်းႁူႉႁၼ်ထိုင်မႃးလီငၢမ်းယူႇယဝ်ႉ။ သမ်ႇပေႃးထႃႇယ ၽူၼ်သီႇၼၼ်ႉ တၵ်းႁူႉပွင်ႇၸႅင်ႈလႅင်းလီငၢမ်းယူႇယဝ်ႉ။ ၼိပ်ႉပႃႇၼႃႇယ ပုၼ်ႈတႃႇလႆႈၼိပ်ႉပၢၼ်ႇၼၼ်ႉ သမ်ႇဝတ်ႉတတိ တၵ်းပဵၼ်မႃးလီငၢမ်းယူႇယဝ်ႉ ဝႃႈ။ ၽႃႇဝိတေႃးၼႆႉ ပဵၼ်ၽႃႇဝၼႃႇ သမ်ႇမႃႇသင်ႇၵပ်ႉပ ပၢႆးဝူၼ်ႉဝႃႈပဵၼ်ဢၼတ်ႉတၼၼ်ႉယဝ်ႉ။ ပႁုလီၵတေႃးၼႆႉ ပဵၼ်ဝိပသ်သၼႃႇ တူၺ်းႁၼ်ဢၼတ်ႉတယဝ်ႉ။ ၸဝ်ႈပူႇထိဝိသိတထမ်ႇမ ယွၼ်းႁေႃးၽၢၵ်ႇၶေႃႈၵႂၢမ်းဝႆႉပၼ် ၽူႈၶႂ်ႈႁွတ်ႈထိုင်ၼိပ်ႉပၢၼ်ႇၼၼ်ႉဝႃႈ ယၵ်ႉႁိုင်ႁိုင် ဝူၼ်ႉႁိုင်ႁိုင် ယႃႇပေတူင်ႉပေၼိုင် တၵ်းထိုင်ဢၼတ်ႉတ။ ထမ်းတင်းသဵင်ႈ ႁဵတ်းသင်သမ်ႉမႃးလၢတ်ႈဢဝ်ဢၼတ်ႉတၵူၺ်းလႃႇ ပေႃးဝႃႈၼႆၸိုင် ယွၼ်ႉၵွပ်ႈဝႃႈ မၼ်းမီးဢၼတ်ႉတၵူၺ်းလႄႈ ၸင်ႇလၢတ်ႈဢၼတ်ႉတၵူၺ်းယဝ်ႉ။ ဢၼိၵ်ႉၸလႄႈတုၵ်ႉၶၼႆႉ ပဵၼ်ၽူဝ်ႇ ပဵၼ်ဢၵျွင်းၶွင်ဢတ်ႉတလႄႈ ပေႃးဢတ်ႉတဢမ်ႇမီးၼႆၵေႃႈ ၶႃၵေႃႈဢမ်ႇမီးၼင်ႇၵဝ်ႇ။ ဢၼိၵ်ႉၸပဵၼ်ၽႂ်။ တၢႆၵိူတ်ႇပဵၼ်လူႉၼႆႉ ပဵၼ်ဢၼိၵ်ႉၸယဝ်ႉ။ ဢၼ်တၢႆၵိူတ်ႇယူႇပဵၼ်လူႉယူႇၼႆႉ ဢမ်ႇၽွင်းငမ်းလႆႈ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတယဝ်ႉ။ ၵႄႇထဝ်ႈၸဵပ်းၶႆႈယူႇၼႆႉ ပဵၼ်တုၵ်ႉၶယဝ်ႉ။ တုၵ်ႉၶၼႆႉ ဢမ်ႇၸႂ်ႈၶွင်ၵဝ် ဢမ်ႇၽွင်းငမ်းလႆႈ ပဵၼ်ဢၼတ်ႉတယဝ်ႉ။ မၢၵ်ႇသီႇ ၽူၼ်သီႇၼၼ်ႉ ပဵၼ်ၽူဝ်ႇ ပဵၼ်ဢၵျူဝ်းၶွင်ဢၼတ်ႉတ။ တီႈႁူႉပွင်ႇၸႂ်ငၢႆႈမၼ်း ႁႂ်ႈတူၺ်းဢရိယသၸ်ႉၸႃႇသီႇပိူင် တုၵ်ႉၶ သမုတယ ၼိရေႃးထလႄႈ မၵ်ႉၵၼၼ်ႉတႃႉ။ ၼႂ်းဢရိယသၸ်ႉၸႃႇသီႇ ဢီႈသင်ပဵၼ်တုၵ်ႉၶ ဢီႈသင်ပဵၼ်သုၶ။ ဢရိယသၸ်ႉၸႃႇသီႇ ပဵၼ်ထမ်းၸဝ်ႈ ဢၼ်ဝႃႈလူၺ်ႈလွင်ႈတုၵ်ႉၶ ႁဵတ်ႇတုၵ်ႉၶ လွင်ႈႁဵတ်ႇတုၵ်ႉၶ လပ်းမွတ်ႇယဵၼ်ႁၢႆလႄႈ လၢႆးႁဵတ်းႁဵတ်ႇတုၵ်ႉၶယဵၼ်ႁၢႆ ပႃႇလိဝႃႈ တုၵ်ႉၶ သမုတယ ၼိရေႃးထလႄႈ မၵ်ႉၵ။ ဢီႈသင်ပဵၼ်တုၵ်ႉၶ ဢီႈသင်ပဵၼ်ႁဵတ်ႇတုၵ်ႉၶ ပေႃးဝႃႈၼႆၸိုင် ၼိုင်ႈ ၶၼ်ႇထႃႇႁႃႈပိူင် ၽီၵူၼ်းသတ်ႉတဝႃႇတင်းသဵင်ႈ ပဵၼ်တုၵ်ႉၶသၸ်ႉၸႃႇ ပဵၼ်ၽူဝ်ႇၵျူဝ်း။ သွင် လေႃးၽ မႃႇၼ လႄႈ တိတ်ႉထိ ၵိလေႇသႃႇသၢမ်တူဝ်ၼႆႉ ပဵၼ်သမုတယသၸ်ႉၸႃႇ ပဵၼ်ႁဵတ်ႇတုၵ်ႉၶဢၵျွင်း။ သၢမ် မၵ်ႉသီႇ ၽူၼ်သီႇ ပဵၼ်ၼိရေႃးထသၸ်ႉၸႃႇ တီႈဢၼ်ၵိလေႇသႃႇလပ်းမွတ်ႇယဵၼ်ႁၢႆ။ သီႇ မၵ်ႉဢင်ႇၵႃႇပႅတ်ႇပိူင် ပဵၼ်မၵ်ႉၵသၸ်ႉၸႃႇ သဵၼ်ႈတၢင်းတႃႇမွတ်ႇလပ်းၵိလေႇသႃႇ။ ၼႂ်းလိၵ်ႈဢၽိထမ်ႇမသင်ႇၵႁ ဢၽိထမ်ႇမႃႇ ႁေႃးဝႆႉဝႃႈ ၼိုင်ႈ ၸေႇတသိၵ်ႈလေႃးၽ ပဵၼ်သမုတယသၸ်ႉၸႃႇ ဢမ်ႇၼၼ် ႁွင်ႉဝႃႈပဵၼ်ႁဵတ်ႇတုၵ်ႉၶ။ သွင် ၸႂ်လေႃးၵီႇ 81 ၸေႇတသိၵ်ႈဢၼ်ၵိုတ်း 51 လႄႈ ရုပ်ႈ 28 ၼၼ်ႉ ပဵၼ်တုၵ်ႉၶသၸ်ႉၸႃႇ။ သၢမ် ၼိပ်ႉပၢၼ်ႇ ပဵၼ်ၼိရေႃးထသၸ်ႉၸႃႇ။ ႁဵတ်ႇတုၵ်ႉၶ ၽူၼ်တုၵ်ႉၶ ထႅင်ႈလၢႆးၼိုင်ႈ။ ၼိုင်ႈ ရုပ်ႈ 28 ၸေႇတသိၵ်ႈ 52 ဢဝ်ဢွၵ်ႇဝႆႉ လေႃးၽၸေႇတသိၵ်ႈသၢမ်သဵၼ်ႈ ၸေႇတသိၵ်ႈဢၼ်ႁဵတ်းၵၢၼ်မၵ်ႉဢင်ႇၵႃႇပႅတ်ႇသဵၼ်ႈ ၶူမ်ႈပဵၼ် 11 ၼႆသေ ၵိုတ်းၸေႇတသိၵ်ႈ 41 ၸႂ်လေႃးၵီႇ 81 လႄႈ ရုပ်ႈ 28 ၶူမ်ႈတင်းသဵင်ႈ ပဵၼ်ရုပ်ႈၼၢမ်ႇ 150 ပဵၼ်တုၵ်ႉၶသၸ်ႉၸႃႇၼႆယဝ်ႉ။ သွင် လေႃးၽ မႃႇၼ လႄႈ တိတ်ႉထိ လေႃးၽၸေႇတသိၵ်ႈသၢမ်တူဝ်ၼႆႉ ပဵၼ်ႁဵတ်ႇတုၵ်ႉၶ ဢၼ်ႁွင်ႉဝႃႈ သမုတယသၸ်ႉၸႃႇၼႆယဝ်ႉ။ သၢမ် သီႇလၸေႇတသိၵ်ႈသၢမ်တူဝ် သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ လႄႈ သမ်ႇမႃႇဢႃႇၸီႇဝ သမႃႇထိၸေႇတသိၵ်ႈသၢမ်တူဝ် သမ်ႇမႃႇဝႃႇယႃႇမ သမ်ႇမႃႇသတိ လႄႈ သမ်ႇမႃႇသမႃႇထိ ဢိၵ်ႇတင်း သမ်ႇမႃႇဝိတၵ်ႉၵ ပၺ်ႇၺဵၼ်ႇတရိယေႇ သွင်တူဝ် ဢၼ်ပဵၼ်ပၺ်ႇၺႃႇ သမ်ႇမႃႇတိတ်ႉထိ လႄႈ သမ်ႇမႃႇသင်ႇၵပ်ႉပ ၶူမ်ႈၸေႇတသိၵ်ႈပႅတ်ႇတူဝ်ၼႆႉ ပဵၼ်မၵ်ႉၵသၸ်ႉၸႃႇ ႁဵတ်ႇသုၶသိူဝ်းသႃႇၼႆယဝ်ႉ။ သီႇ မၵ်ႉသီႇ ၽူၼ်သီႇ ပဵၼ်ၼိရေႃးထသၸ်ႉၸႃႇ သုၶသိူဝ်းသႃႇယဝ်ႉ။ လၢႆးၼပ်ႉဢၢၼ်ႇသၸ်ႉၸႃႇသီႇပိူင်မီးၼင်ႇၼႆ။ ႁူႉလႅင်းႁၼ်လႄႈ ဢမ်ႇႁူႉ ဢမ်ႇလႅင်း ဢမ်ႇႁၼ်။ ၼိုင်ႈ သၸ်ႉၸႃႇၸဝ်ႈဢမ်ႇႁူႉ ၵုၼ်းတိတ်ႉထု ဢမ်ႇႁူႉတၢင်းဢွၵ်ႇၵႂႃႇ ဝတ်ႉတုၵ်ႉၶႃႇ။ ပေႃးႁဝ်းႁူႉသၸ်ႉၸႃႇ တၵ်းမေႃၵႂႃႇၼိပ်ႉပၢၼ်ႇၼႃႇ ၼႆလႄႈသင်။ သွင် သၸ်ႉၸႃႇသီႇဢမ်ႇလႅင်း ႁွမ်ႁႅင်းၵႂႃႇဢပၢႆမၢၼ်ႇ။ ပေႃးလႅင်းႁူႉသၸ်ႉၸႃႇ တၵ်းမေႃၵႂႃႇၼိပ်ႉပၢၼ်ႇ ၼႆလႄႈသင်။ သၢမ် သၸ်ႉၸႃႇၸဝ်ႈဢမ်ႇႁၼ် ပုထုၸၼ်ႇတႃတၼ် ႁၢမ်းႁၼ်မၵ်ႉၽူဝ်ႇၺၢၼ်ႇ။ ပေႃးႁၼ်ႁူႉသၸ်ႉၸႃႇ တၵ်းမေႃၵႂႃႇၼိပ်ႉပၢၼ်ႇ ၼႆလႄႈသင်။ ၵႂၢမ်းသၢမ်ၶေႃႈၼႆႉ ဝႆႉၵႃႈၶၼ်ယႂ်ႇၼမ်သေ ဢဝ်သႂ်ႇၸႂ်ၵူႈၽႂ်မၼ်းသေၵမ်းတႃႉ။